မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈတီႉၺွပ်းၵူၼ်းၵဵဝ်ႇၶွင်ႈယႃႈမဝ်းၵမ်လႄႈ တေမူၼ်ႉမႄးပၼ် ဢၵျၢင်ႉတၢင်းယၢမ်ႈ။ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS/SSA လႆႈတူင်ႉၼိုင် ၶဝ်ႈၵူတ်ႇထတ်း တီႈၼႂ်းဝၢၼ်ႈၵႅင်းၼႃးလိၼ်း ဝၢၼ်ႈၵုင်းမၢၵ်ႇသလီႇ ဢိူင်ႇမႆႉႁႆး ၸႄႈဝဵင်းမိူင်းၼႆး ၸႄႈတွၼ်ႈလၢင်းၶိူဝ်းသေ တီႉၺွပ်းလႆႈ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ်လႄႈ သိမ်းလႆႈပႃး ယႃႈမႃႉၵမ်ႈၽွင်ႈယူႇယဝ်ႉ။ မိူဝ်ႈဝၼ်းထီႉ 17 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 4 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၶမ်ႈ 9 မူင်း ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ဢၼ်ယူႇၽၢႆႇတႂ်ႈၵုမ်းၵမ် RCSS/SSA လႆႈတႄႇတူင်ႉၼိုင် ၶဝ်ႈၵူတ်ႇထတ်း တီႈၼႂ်းဝၢၼ်ႈၵႅင်းၼႃးလိၼ်းလႄႈ ဝၢၼ်ႈၵုင်းမၢၵ်ႇသလီႇသေ တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် သၢမ်ၵေႃႉ၊ ၵူၼ်းၵိၼ်ယႃႈမဝ်းၵမ် ႁႃႈၵေႃႉ၊ ၼႂ်းၼၼ်ႉပႃး ၵူၼ်းၼုမ်ႇသွင်ၵေႃႉ၊ သိမ်းလႆႈ ၵွင်ႈယၢမ်းပွတ်း ၼိုင်ႈလဝ်း ယႃႈမဝ်းၵမ် တင်းၼမ်ၼႆယဝ်ႉ။ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ႁူမ်ႈတင်းမူတ်း ပႅတ်ႇၵေႃႉၼႆႉ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA လႆႈမၢတ်ႈမၢႆဝႆႉ ပိုၼ်းတူဝ်ၸိူဝ်းၶဝ်သေ လႆႈတီႉၺွပ်းၵုမ်းၶင်ဝႆႉလႄႈ တေမူၼ်ႉမႄးပၼ်ပႃး ဢၵျၢင်ႉတၢင်းယၢမ်ႈ ႁႂ်ႈပေႃးလီၵႂႃႇယူႇၼႆယဝ်ႉ။ သဵၼ်ႈသၢႆမၢႆၸိုဝ်ႈသဵင် ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ်လႄႈ ဢွင်ႈတီႈသိုဝ်ႉၶၢႆယႃႈမဝ်းၵမ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢဝ်သူင်ႇပၼ်တီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ဝႆႉၼၼ်ႉၵေႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ တေၶဝ်ႈၵူတ်ႇထတ်းတီႉၺွပ်းပၼ်ယူႇၼႆယဝ်ႉ။ ပေႃးထိုင်မႃးဝၼ်းထီႉ 26 လိူၼ်ၸုၼ်ႇ ပီ 2022 ၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး တေႁဵတ်းႁူဝ်ႁုပ်ႈပီ ဢၼ်လႆႈႁဵတ်းသၢင်ႈၵၢၼ်ငၢၼ်းမႃး ၼႂ်းတွၼ်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်လႄႈ လႆႈမူၼ်ႉမႄးပၼ် တူဝ်ၸႂ်ၵူၼ်းမိူင်းၸိူဝ်းတိတ်းယႃႈၼၼ်ႉ ပိုၼ်ၽၢဝ်ႇၼႄပၼ် ၵူၼ်းမိူင်းၼႂ်းဝၢၼ်ႈသၢၼ်ၶတ်းယႃႈမဝ်းၵမ်လႄႈ ၵၢၼ်ၵႃႉၶၢႆၼွၵ်ႈမၢႆမီႈ ၵူႈမိူင်းမိူင်းယူႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။